မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း မိူဝ်ႈလဵဝ်ၼႆႉ တၢင်းၾၢႆႇၶူၼ်ႉၶႂႃႉၶဝ်ၼႆႉၵေႃႈ ႁူပ်ႉထူပ်းႁၼ် ယႃႈယႃလီ ဢၼ်တေႁဵတ်းႁႂ်ႈ ဢႃႇယုယိုၼ်းယၢဝ်း ယူႇလႆႈတေႃႇပေႃးထိုင် 150 ပီ ဝႃႈၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉၵူၺ်းၼႆၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်း ၶႄႇၶဝ်ၼၼ်ႉ လႆႈဢွၵ်ႇမႃးလၢတ်ႈဝႃႈ ၶဝ်လႆႈႁူပ်ႉထူပ်းႁၼ် ယႃႈယႃ ဢၼ်ၸၢင်ႈႁဵတ်းႁႂ်ႈ ဢႃႇယုယိုၼ်းယၢဝ်း ႁဵတ်းၸိူင်ႉၼႆၶႃႈဢေႃႈ။ သေလႄႈ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉၵေႃႈ တေႁၼ်လႆႈဝႃႈ မီးၽူႈယႂ်ႇၵူၼ်းလူင် ၽူႈၼမ်း မႁႃႇဢမ်းၼၢတ်ႈလူၵ်ႈၼႆၶႃႈၼေႃႈ မိူၼ်ၼင်ႇ ၸွမ်ၸိုင်ႈ သီႇၸိၼ်ႉၽိင် လႄႈတင်း ၸွမ်ၸိုင်ႈ ဝလႃႇတီႇမီႇယႃႇ ပူႇတိၼ်ႇ ၽူႈၼမ်းရတ်ႉသျႃး ၵေႃႈလႆႈဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈဝႃႈ မီးလွင်ႈသူၼ်ၸႂ် ယႃႈယႃ ဢၼ်ၸၢင်ႈႁဵတ်းႁႂ်ႈ ဢႃႇယုယိုၼ်းယၢဝ်း ဝႃႈသင်ဝႃႈၸိူင်ႉၼႆၼႆၶႃႈ။ သေလႄႈ ၶၢဝ်းယၢမ်းသိုပ်ႇမႃးၼႆၶႃႈၼေႃႈ ၵဵဝ်ႇလူၺ်ႈလွင်ႈယႃႈယႃ ဢႃႇယုယိုၼ်းယၢဝ်းၼႆႉၵေႃႈ ယဵၼ်းပဵၼ်လွင်ႈတီႈဢၼ်ပိူၼ်ႈ သူၼ်ၸႂ်ၼၼ်ႉၶႃႈၼေႃႈ။ တူဝ်ႈတင်းလူၵ်ႈလုမ်ႈၾႃႉ ပိူၼ်ႈၵေႃႈတိူဝ်းသႂ်ႇၸႂ်လႄႈ သူၼ်ၸႂ်မႃးႁဵတ်းၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆၶႃႈၼေႃႈ တၢင်းၾၢႆႇၶူၼ်ႉၶႂႃႉလဵပ်ႈႁဵၼ်းၶႄႇၶဝ်ၼႆႉၵေႃႈ တိူဝ်း သႂ်ႇၸႂ်ၶူၼ်ႉၶႂႃႉသေၵေႃႈ ထိုင်တီႈ သမ်ႉပေႃးႁႃႁၼ်လႆႈဝႃႈ လွင်ႈယိူင်းဢၢၼ်း ဢၼ်ဝႃႈတေၸၢင်ႈႁဵတ်းဢွၵ်ႇမႃး ယႃႈယႃဢႃႇယုယိုၼ်းယၢဝ်းၼၼ်ႉၼႆ ၸၢင်ႈပဵၼ်လႆႈလွင်ႈတႄႉယူႇ ႁဵတ်းၼႆၶႃႈဢေႃႈ။ မိူဝ်ႈၶွမ်ႇပၼီႇ ဢၼ်မီးၸိုဝ်ႈဝႃႈ လွၼ်ႇဝီႇ ၼႆၶႃႈၼႃႇ ၶဝ်ၼႆႉၵေႃႈ လႆႈ ၶူၼ်ႉၶႂႃႉၶႃႈၼႃႇ ၵဵဝ်ႇလူၺ်ႈလွင်ႈ ယႃႈယႃဢႃႇယုယိုၼ်းယၢဝ်း ႁဵတ်းၸိူင်ႉၼႆၼႃႇ ဢဝ်ဢငုၼ်ႇမၢၵ်ႇဢိတ်ႇၼႆႉၶႃႈၼႃႇ မႃးႁဵတ်းႁဵတ်းၼႆၶႃႈ။ ၶဝ်ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈႁဵတ်းႁႂ်ႈၵူၼ်းဢႃႇယုထိုင် 100 ပၢႆ 150 ပီ ၸိူင်ႉၼႆလူးၵွၼ်ႇ ႁဵတ်းၼႆၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢွၵ်ႇမႃးလၢတ်ႈဝႃႈ လွင်ႈၵူၼ်းႁဝ်းၶႃႈ တေမီးဢႃႇယုဢသၢၵ်ႈ 100 ပီပၢႆ 120 150 ပီ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇၸႂ်ႈလႄႈဝႃႈ ၼွၼ်းၾၼ်ဢဝ်ၵူၺ်းယဝ်ႉၼႃႇ။ ပေႃးမိူဝ်းၼႃႈမႃးၼႆႉ မၼ်းတေၸၢင်ႈပဵၼ်မႃးတႄႉယဝ်ႉ ႁဵတ်းၼႆၶႃႈဢေႃႈ။ ၶဝ်ၼႆႉၵေႃႈ တေတိူဝ်း ၶူၼ်ႉၶႂႃႉလဵပ်ႈႁဵၼ်းၼင်ႇႁိုဝ် လွင်ႈယိူင်းဢၢၼ်းလႄႈ ယိူင်းမၢႆ ဢၼ်ၶဝ်တမ်းဝၢင်းဝႆႉၼႆႉ ႁႂ်ႈမၼ်းပေႃးၸၢင်ႈထိုင်မႃး ႁႂ်ႈမၼ်းပေႃးၸၢင်ႈပဵၼ်မႃး လွင်ႈတႄႉၼႆၶႃႈ။ လႄႈ ၶဝ်ၵေႃႈလၢတ်ႈဝႃႈ ၼႂ်းထႅင်ႈၶၢဝ်းတၢင်းဢမ်ႇလၢႆပီတၢင်းၼႃႈၼႆႉၼႆ တေႁၼ်ၼမ်ႉႁၼ်တူဝ်မၼ်းမႃးယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇဢၼ်ပဵၼ်လွၼ်ႇဝီႇၼႆႉၶႃႈၼေႃႈ ၶွမ်ႇပၼီႇဢၼ်ၼႆႉ ၶဝ်ၼႆႉၵေႃႈ လႆႈလၢတ်ႈဝႃႈ ယႃႈယႃဢၼ်ၶဝ်ႁဵတ်းဢွၵ်ႇမႃးၼႆႉ မၼ်းပဵၼ်သၢၼ်တီႈ တေၵႂႃႇႁဵတ်းပႅတ်ႈသဵဝ်းၸွမ်ႇပီႇ ဢမ်ႇၼၼ်ၵေႃႈ သဵဝ်းဢၼ်ႁဵတ်းႁႂ်ႈၵူၼ်းႁဝ်းၶႃႈ ၵႄႇၵႄႇထဝ်ႈထဝ်ႈၼႆႉပႅတ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈၼႂ်းတူဝ်ၶိင်းၵူၼ်းႁဝ်းၶႃႈ ဢမ်ႇမီးသဵဝ်းဢၼ်ၼႆႉယဝ်ႉ ပေႃးဝႃႈၼႆၸိုင်ၼႆ ဢမ်ႇဝႃႈတေပဵၼ် လွင်ႈၶႆႈလွင်ႈၼၢဝ် လွင်ႈယူႇဢမ်ႇလီ ယေႃးၵႃႇတၢင်းပဵၼ်ဝႃႈ ၶူမ်ပႃးထိုင် ဢၼ်တေႁဵတ်းႁႂ်ႈၼိူဝ်ႉၼင်ႁဝ်းၶႃႈ ၶဵဝ်ႈဝႃႈသင်ဝႃႈႁဵတ်းၼႆၵေႃႈ မၼ်းတေဢမ်ႇပဵၼ်ယဝ်ႉၼႆၶႃႈၼေႃႈ။ ၵေႃႈပွင်ႇဝႃႈ ၵူၼ်းႁဝ်းၶႃႈၼႆႉ တေတိူဝ်းၼၢၼ်းၵႄႇ ၼၢၼ်းထဝ်ႈ တူၺ်းမိူဝ်ႈလႂ်ၵေႃႈ ႁၼ်ၼုမ်ႇဝႆႉယူႇတႃႇသေႇ တေပဵၼ်ၵႂႃႇႁဵတ်းၸိူင်ႉၼႆၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈၶူၼ်ႉၶႂႃႉယႃႈယႃၶွင်ၶွမ်ႇပၼီႇဢၼ်ၼႆႉၵေႃႈ ယုမ်ႇယမ်ဝႃႈ သင်ၸိူဝ်ႉၼင်ႇဝႃႈ ယႃႈယႃဢၼ်ၼႆႉဢွၵ်ႇမႃးသေ ၾၢႆႇၼိုင်ႈၵေႃႈ လုမ်းလႃးတူၺ်းထိုင်ပၢႆးယူႇလီ ၵိၼ်ဢႃႇႁႃႇရ တၢင်းၵိၼ်တီႈမီးၽွၼ်းလီ ၵိၼ်ၶဝ်ႈၵိၼ် တၢင်းၵိၼ်တၢင်းယမ်ႉ ႁႂ်ႈမႅၼ်ႈၸွမ်းၼင်ႇၶိင်ႇၶၢဝ်းယၢမ်း လုမ်းလႃးပၢႆးတူဝ်ပၢႆးၸႂ် ဢွၵ်ႇဢဵၼ်ဢွၵ်ႇႁႅင်းဝႃႈ ပေႃးဝႃႈၼႆၸိုင်ၼႆတႄႉ တေၸၢင်ႈႁဵတ်းႁႂ်ႈၵူၼ်းႁဝ်းၶႃႈ လႆႈမီးဢႃႇယုဢသၢၵ်ႈ ထိုင် 100 ပီ 100 ပီပၢႆ တေႃႇထိုင် 120 ပီ 150 ပီ ၼၼ်ႉယူႇယဝ်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ တၢင်းၾၢႆႇလူင်ပွင်ၸိုင်ႈၶႄႇၼႆႉၵေႃႈ ပၼ်ဢဵၼ်ပၼ်ႁႅင်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉၼႆၶႃႈၼႃႇ ၵဵဝ်ႇလူၺ်ႈလွင်ႈၶူင်းၵၢၼ် ၵၢၼ်ၶူၼ်ႉၶႂႃႉ ၵၢၼ်လဵပ်ႈႁဵၼ်း ပိူဝ်ႈတႃႇတေႁဵတ်းဢွၵ်ႇလႄႈ လႆႈမႃးယႃႈယႃ ဢၼ်ႁဵတ်းႁႂ်ႈဢႃႇယုယိုၼ်းယၢဝ်းၼႆႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶႃႈႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်တႄႉတႄႉၵေႃႈ တွၼ်ႈတႃႇၵူၼ်းတီႈဢႃႇယုယိုၼ်းယၢဝ်းၶဝ်ၼႆႉၵေႃႈ မီးသဵၼ်ႈတၢင်းသၢႆတၢင်းမၼ်းယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ လၢႆလၢႆၾၢႆႇ ပိူၼ်ႈၵေႃႈပၼ်တၢင်းႁၼ်ထိုင်ဝႃႈ ၶွမ်ႇပၼီႇဢၼ်ၼႆႉ ပိူၼ်ႈၶူၼ်ႉၶႂႃႉႁူပ်ႉထူပ်းႁၼ်ဢၼ်ၼႆႉၶႃႈၼေႃႈ။ ၾၢႆႇၼိုင်ႈ လူင်ပွင်ၸိုင်ႈၵေႃႈ သမ်ႉၵမ်ႉယၼ်ပၼ်ႁႅင်းထႅင်ႈလႄႈ တွၼ်ႈတႃႇတေႁွတ်ႈထိုင်လွင်ႈဢွင်ႇမၢၼ်တႄႉၵေႃႈ လႅပ်ႈတေဢမ်ႇပေႃးၵႆ လႅပ်ႈတေပဵၼ်မႃးလႆႈ ၸွမ်းၼင်ႇတီႈဢၼ်ၶဝ်ယိူင်းဢၢၼ်းလႄႈ ဝူၼ်ႉၶူင်သၢင်ႈတေႁဵတ်းဢွၵ်ႇမႃးၼၼ်ႉယူႇ ဝႃႈၼႆၶႃႈဢေႃႈ။ ပီႈၼွင်ႉၶႃႈ လူႇၸွင်ႇသူၼ်ၸႂ်ၶႃႈ ယႃႈယႃဢၼ်ၼႆႉ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။